တြႃးၼႆႉ သႂ်ႇၸႂ်ၵူႈၽွင်ႈမၼ်းၼႃႇ။ မိူဝ်ႈလူမ်းၶဝ်ႈမႃးၵေႃႈႁႂ်ႈႁူႉ၊ မိူဝ်ႈလူမ်းဢွၵ်ႇၵႂႃႇၵေႃႈႁႂ်ႈႁူႉ။ လူမ်းၶဝ်ႈယၢဝ်း ဢွၵ်ႇယၢဝ်း ဢမ်ႇၼၼ် လူမ်းၶဝ်ႈပွတ်း ဢွၵ်ႇပွတ်း ၼႆၵေႃႈ ႁႂ်ႈႁူႉၸွမ်း တီႈလူမ်းၶဝ်ႈလူမ်းဢွၵ်ႇ တီႈၶူႈလင်ႁဝ်းၼႆႉ။ မၢင်ၸိူဝ်း ယၢမ်ႈဢဝ်တီႈပွင်းဝႅပ်ႇၼႆၵေႃႈ မၢႆတွင်းတီႈပွင်းဝႅပ်ႇၼႆၵေႃႈလႆႈ ဢမ်ႇပဵၼ်သင်။ ပွတ်းတွၼ်ႈၼႆႉ ပဵၼ်ပွတ်းတွၼ်ႈ ႁဵတ်းႁႂ်ႈၸႂ်ႁဝ်းၼိမ်ၼၼ်ႉၵူၺ်း။ ပိူၼ်ႈတႃႇယေႃးၵီႇမႂ်ႇမႂ်ႇ ၸိူဝ်းမႃးၼၼ်ႉ တႃႇတေဢဝ်လူမ်းၶဝ်ႈလူမ်းဢွၵ်ႇတႄႉသင် တီႈပွင်းဝႅပ်ႇၼၼ်ႉလႄႈသင် မၢင်ပွၵ်ႈၼၼ်ႉ ႁဝ်းၵေႃႈမၢႆတွင်းၼၼ်ႉ လူမ်းၶဝ်ႈပဵၼ်လူမ်းဢွၵ်ႇ လူမ်းဢွၵ်ႇပဵၼ်လူမ်းၶဝ်ႈဝႆႉ။ မၢင်ပွၵ်ႈၼၼ်ႉ ပေႃးလူမ်းၶဝ်ႈမႃး မၢင်ပွၵ်ႈၼၼ်ႉ ၸႂ်သမ်ႉဝႃႈဝႅပ်ႇမၼ်း မၢင်ပွၵ်ႈလူမ်းဢွၵ်ႇၵႂႃႇၼၼ်ႉ သမ်ႉဝႃႈပွင်းၼႆ မၼ်းၵႂႃႇၶတ်းၵၼ် ၶတ်းၵၼ်ဝႆႉ မၼ်းၵႂႃႇထုၵ်ႇမႅၼ်ႈယႃႈမၼ်း။ ၸိူဝ်းမီးဢိၼ်ႇတရေႇ ဢဝ်ငၢႆႈတီႈလူမ်းၶဝ်ႈလူမ်းဢွၵ်ႇၼႆႉ ၸိူဝ်းမီးဢိၼ်ႇတရေႇ ၵႄႇပဵင်းပေႃးၼၼ်ႉတႄႉ ဢဝ်တီႈလူမ်းၶဝ်ႈလူမ်းဢွၵ်ႇၼၼ်ႉ ၸွမ်းၼင်ႇၽြႃးပဵၼ်ၸဝ်ႈႁေႃးလၢတ်ႈၼႆႉ ႁႂ်ႈႁူႉတီႈလူမ်းၶဝ်ႈလူမ်းဢွၵ်ႇ တီႈလူမ်းၶဝ်ႈလူမ်းဢွၵ်ႇမၼ်းယၢဝ်းၼႆၵေႃႈ ႁူႉဝႃႈလူမ်းၶဝ်ႈလူမ်းဢွၵ်ႇမၼ်းယၢဝ်း၊ တီႈလူမ်းၶဝ်ႈလူမ်းဢွၵ်ႇမၼ်းပွတ်းၼႆၵေႃႈ ႁူႉဝႃႈမၼ်းပွတ်း ၼႆၵေႃႈ ၶဝ်ၵေႃႈတေဢဝ်လႆႈငၢႆႈငၢႆႈ။ ဢၼ်ၼႃႇ ၸိူဝ်းၼုမ်ႇ ဢိၼ်ႇတရေႇယင်းၼုမ်ႇယူႇ ယင်းပႆႇပႃး ယၢမ်ႈမႃးႁဵတ်းဝိပသ်သၼႃႇၼၼ်ႉ ၵေႃႈမၼ်းတေဢဝ်ယၢပ်ႇဢိတ်းၼိုင်ႈ မိူဝ်ႈႁူဝ်ပိူင်ဢွၼ်တၢင်းမၼ်း။ ၵွပ်ႈၼႆ ၸိူဝ်းၵူၼ်းယေႃးၵီႇမႂ်ႇမႂ်ႇ ၸွႆႈပႃးယၢမ်ႈၼၼ်ႉၼႆႉ ႁႂ်ႈပေႃးဢဝ်လႆႈငၢႆႈၼႃႇ ၸဝ်ႈၵေႃႈၶိုၼ်းသပ်းလႅင်းလႄႇႁႂ်ႈၼၼ်ႉ။ မိူဝ်ႈလူမ်းၶဝ်ႈမႃးၼၼ်ႉ ၼပ်ႉၼိုင်ႈ၊ လူမ်းဢွၵ်ႇၵႂႃႇ ၼပ်ႉသွင်၊ ႁဵတ်းႁႂ်ႈမၢႆတွင်းဝႃႈ လူမ်းၶဝ်ႈမႃး ၼပ်ႉသၢမ်၊ လူမ်းဢွၵ်ႇၵႂႃႇ ၼပ်ႉသီႇ၊ ၼပ်ႉ 1 ထိုင် 10 ဢႃႈ။ မိူဝ်ႈလူမ်းၶဝ်ႈလူမ်းဢွၵ်ႇ ၵႂႃႇၼပ်ႉ 1 ထိုင် 10။ ပေႃးဝႃႈတဵမ် 10 ယဝ်ႉၼႆ ၵမ်းၼႆႉ ပွႆႇပႅတ်ႈတီႈလူမ်းၶဝ်ႈလူမ်းဢွၵ်ႇၼၼ်ႉ ဢမ်ႇလူဝ်ႇၵႂႃႇမၢႆတွင်းမၼ်းၼႃႇ။ ဢဝ်သတိၺၢၼ်ႇပၺ်ႇၺႃႇႁဝ်းၼၼ်ႉ ၸွပ်ႇတူၺ်း ၸိၵ်းႁူဝ်တေႃႇပၢႆတိၼ်ႁဝ်း။ တီႈလႂ်ဢၼ်ၼၼ်ႉ မၼ်းၵႆႉၵႆႉပေႃႇသေ ပိူၼ်ႈတဵၼ်ႈ တိုၵ်ႉတိုၵ်ႉ ၶူမ်းၶူမ်းၵၢႆႇၵၢႆႇ လိူတ်ႇဝိုဝ်ႉဝိုဝ်ႉဝႃႈဝႃႈ မၢင်ပွၵ်ႈၼိုင်ႈ ၶယုၵ်ႉၶယုၵ်ႉ မၢင်ၶဝ်မေႃ ယိၵ်ႉယိၵ်ႉယိၵ်ႉၼႆႉ ၸွမ်းၼင်ႇၽႃႇသႃႇၵူၼ်းထဝ်ႈၵူၼ်းၵႄႇလၢတ်ႈ မၢင်ပွၵ်ႈ ၼိုင်ႈၵေႃႈလၢတ်ႈၼိုင်ႈမဵဝ်း ၵူၺ်းၼႃႇ သၽႃႇဝမၼ်းၼၼ်ႉတႄႉ မၼ်းၵေႃႈၼိုင်ႈယုၵ်ႉယုၵ်ႉယၵ်ႉယၵ်ႉ တီႈလႂ်မၼ်းၵႆႉၵႆႉပေႃႇသေပိူၼ်ႈ သတိၸဝ်ႈၵဝ်ႇဝႆႉ တီႈလႂ်မၼ်းငၢႆႈသေပိူၼ်ႈၼၼ်ႉ ဢဝ်သတိၵႂႃႇတူၺ်းၸွမ်းတီႈၼၼ်ႉၼႃႇ။ မၢင်ၵေႃႉၼႆႉ လႆႈတီႈႁူဝ်တႃ မိူဝ်ႈဝႃး ၶဝ်ၵူၼ်းမႂ်ႇမႂ်ႇမႃး မၢင်ၵေႃႉၵေႃႈ မႃးယၢမ်ႈမႃးသွင်သၢမ်ပွၵ်ႈယဝ်ႉ။ မၢင်ၵေႃႉၵေႃႈ မွၵ်ႇဝႃႈ ၸဝ်ႈသြႃႇၶႃႈ ယင်းပႆႇပေႃးပွင်ႇၸႂ်ၶႃႈၼႆ။ ဢၼ်ဢမ်ႇပႆႇပွင်ႇၸႂ်ၼၼ်ႉၼႃႇ ႁဝ်းႁူႉဝႃႈ ႁဝ်းဢမ်ႇပႆႇပွင်ႇၸႂ် ဢၼ်ၼၼ်ႉၼႃႇ လိူမ်ႈတၢင်း သူၼ်ႈတၢင်း သဵၼ်ႈတၢင်းမၼ်းမိူၼ်ၵၼ်။ ဢၼ်ဢမ်ႇပႆႇပွင်ႇၸႂ် သမ်ႉၵႂႃႇႁဵတ်းၵႅင်ႉဝႃႈ တူဝ်ၸဝ်ႈၵဝ်ႇၼႆႉ ဝႃႈပွင်ႇၸႂ်ၼႆ ဢၼ်ၼၼ်ႉၼႃႇ တေဢမ်ႇပွင်ႇၸႂ်လႆႈသေပွၵ်ႈ။ ဢၼ်ႁဝ်းပႆႇပွင်ႇၸႂ်ၼၼ်ႉ ၸႂ်မေႃးႁ ဢဝိၵ်ႉၸႃႇ မၼ်းသုမ်ႇၵုမ်ႇငမ်းတၼ်ၼႆႉ မၼ်းတၼ်ဝႆႉ ဝူၼ်ႉသင်ၵေႃႈဢမ်ႇပွင်ႇ ႁဵတ်းသင်ၵေႃႈဢမ်ႇပွင်ႇ။ မိူဝ်ႈမီးသတိတူၺ်းၸွမ်းတီႈၸႂ်ၵႂႃႇၼႆႉ ၸႂ်ၵဝ်ၼႆႉ ၵႃႈၸႂ်ၵဝ်ယင်းပႆႇပႃးပွင်ႇၸႂ်လူင်ၼႆ တြႃးဝိပတ်ႉသၼႃႇပဵၼ်ၸိူင်ႉၼႆ။ ဢၼ်ၼၼ်ႉၼႃႇ ၺၢၼ်ႇၼၼ်ႉၵႂႃႇႁူႉၸွမ်းတီႈမေႃးႁ ဢၼ်ဢမ်ႇႁူႉၸၵ်းၼၼ်ႉၼႃႇ မၼ်းလိူမ်ႈသဵၼ်ႈတၢင်းၵဝ်ၼႃႇ။ ႁဵတ်းၵၢၼ်တြႃး ဢၼ်ဝႃႈၼႆႉ မၼ်းဢမ်ႇယၢပ်ႇ။ ဢၼ်ယၢပ်ႇၼၼ်ႉၼႃႇ ႁူဝ်တိုဝ်ႉ ၸႂ်တိုဝ်ႉ မၼ်းမႃးၶႂၢင်ဝႆႉယူႇတၢင်းၼႂ်းမၼ်း။ ၶေႃႈၵႂၢမ်းမၼ်းၼႆႉ ၸဝ်ႈၵႆႉၵႆႉလၢတ်ႈတႃႇသေႇ ယႃႇပေတိုဝ်ႉၼႃႈ ယႃႇပေတိုဝ်ႉၼႃႈ။ သင်ဝႃႈတိုဝ်ႉၼႆ မၼ်းတေတုၵ်ႉ တေလုတ်ႉသုမ်း လုတ်ႉသုမ်းပၢၼ်ၽဝတူဝ်ၸဝ်ႈၵဝ်ႇ။ ယႃႇပေႁူဝ်တိုဝ်ႉ။ ႁဝ်းႁဵတ်းၵၢၼ်တြႃး ဢၼ်ဝႃႈၼၼ်ႉ လူဝ်ႇႁူႉၸွမ်းတူဝ် ႁူႉၸွမ်းၸႂ်ႁဝ်း မၼ်းပဵၼ်ဢီႈသင် ပေႃႇၶိုၼ်ႈမႃးယၢမ်းလဵဝ်ၼႆႉ ႁဝ်းလူဝ်ႇမီးသတိ လူဝ်ႇမီးလွင်ႈၵႆႉၶတ်းၸႂ် လူဝ်ႇမီးၺၢၼ်ႇပိင်ႇၺႃႇ ႁူႉၸွမ်းတီႈတူဝ်တီႈၸႂ်ႁဝ်း။ ႁဝ်းမီးသတိတူၺ်းၸွမ်းတီႈၵႃႇယႃႇၼုပတ်ႉသၼႃႇ တီႈတူဝ်ၵူႈပွၵ်ႈပွၵ်ႈ ၵူႈၵမ်းၵမ်း တူၺ်းၸွမ်းဝေႇတၼႃႇ ၵူႈပွၵ်ႈပွၵ်ႈ ၵူႈၵမ်းၵမ်း။ တူၺ်းၸွမ်းၸႂ် ၵူႈပွၵ်ႈပွၵ်ႈ ၵူႈၵမ်း၊ တူၺ်းၸွမ်းထမ်ႇမႃႇၼုပတ်ႉသၼႃႇ ၵူႈပွၵ်ႈပွၵ်ႈ ၵူႈၵမ်းၵမ်း။ တီႈၼႂ်းတူဝ်ၼႂ်းၸႂ်ႁဝ်းၼၼ်ႉ မၼ်းဢီႈသင် မၼ်းၽုတ်းပေႃႇမႃးယၢမ်းလဵဝ်ၼႆႉ တူၺ်းၸွမ်းႁႂ်ႈပေႃးႁၼ်ၼႃႇ။ ဢၼ်ၼၼ်ႉ ႁွင်ႉၸိုဝ်ႈႁဝ်းမီးမၵ်ႉတႃတြႃး ၽုတ်းပေႃႇမႃးယဝ်ႉ ၽုတ်းပေႃႇမႃးယဝ်ႉ။ တႃၼၼ်ႉ မၼ်းဢမ်ႇၸႂ်ႈတႃၼိူဝ်ႉ ဢၼ်ပဵၼ်တႃတြႃး။ ၵူၺ်းၼႃႇ မၵ်ႉတႃတြႃး ဢၼ်ၼႆႉ ယင်းပႆႇဝႃႈပဵၼ်မၵ်ႉတႃတြႃး ဢၼ်ပဵၼ်မၵ်ႉၽူဝ်ႇၼၼ်ႉ တူၺ်းႁၼ်မၵ်ႉၽူဝ်ႇၼၼ်ႉ ဢၼ်ၼႆႉ ယင်းပဵၼ်မၵ်ႉတႃတြႃး တူၺ်းႁၼ် ဢၼ်မၼ်းပဵၼ်ပဵၼ် လူႉလူႉ မၢၼ်ႇမႅၼ်ႈ ၸိုဝ်ႈၸႂ်ႈ ၼႂ်းတူဝ်ၼႂ်းၸႂ်ႁဝ်းၼႆႉ။ ပေႃးဝႃႈ ၵၢင်ၶမ်ႈ ႁဝ်းၸဝ်ႈလႆႈသပ်းလႅင်းၼႄၵႂႃႇ လွင်ႈပရိၺ်ႇၺႃႇသၢမ်ပိူင် ၺႃႇတပရိၺ်ႇၺႃႇ တိရိယၼပရိၺ်ႇၺႃႇ ပႁႃၼပရိၺ်ႇၺႃႇ ၼႆႉ ၼႂ်းၵႃႈပရိၺ်ႇၺႃႇသၢမ်ပိူင်ၼၼ်ႉ ႁဝ်းၸဝ်ႈလႆႈသပ်းလႅင်းၼႄၵႂႃႇ။ ၺႃႇတပရိၺ်ႇၺႃႇ ဢၼ်ပဵၼ်ပွတ်းတွၼ်ႈ ဢၼ်ႁဝ်းႁဵၼ်းသေလႄႈ ႁႂ်ႈပေႃးႁူႉၸၵ်းမၼ်း ႁဵတ်းႁူႉၸၵ်းသၽႃႇဝတြႃးမၼ်း ပဵၼ်ၸိူင်ႉႁိုဝ် ၸိူင်ႉႁိုဝ် ၸိူင်ႉႁိုဝ်။ ၸႂ်လေႃးၽၼၼ်ႉ မီးသၽႃႇဝတြႃးပဵၼ်ၸိူင်ႉႁိုဝ်၊ ၸႂ်တေႃးသ မီးသၽႃႇဝတြႃးပဵၼ်ၸိူင်ႉႁိုဝ်။ ၸႂ်သၵ်ႉၵႃႇယတိတ်ႉထိၼႆႉ မီးသၽႃႇဝတြႃးပဵၼ်ၸိူင်ႉႁိုဝ်၊ ၸႂ်ဝိၸိၵိတ်ႉသႃႇ မီးသၽႃႇဝတြႃးပဵၼ်ၸိူင်ႉႁိုဝ်။ ႁဵၼ်းဢဝ်ပဵၼ်ၶေႃႈပဵၼ်ၶေႃႈ ဢၼ်ပဵၼ်သၽႃႇဝတြႃးမၼ်း ပဵၼ်ၶၼ်ႈတွၼ်ႈဢၼ်ႁဝ်းႁဵၼ်းသေလႄႈ ႁဝ်းပေႃးႁူႉ။ မိူၼ်ၸိူင်ႉၼင်ႇ ႁဝ်းၸဝ်ႈၵႆႉၵႆႉသပ်းလႅင်းလႄႈဝႃႈ လွင်ႈသၵ်ႉၵႃႇယတိတ်ႉထိ သၵ်ႉၵႃႇယတိတ်ႉထိၼႆႉ ပဵၼ်ၸိူင်ႉႁိုဝ်ၼႆ ဢၼ်ႁဝ်းမႃးႁူႉၽိတ်းႁၼ်ၽိတ်းဝႃႈ တီႈၼႂ်းတူဝ်ၼႂ်းၸႂ်ႁဝ်း မီးႁဝ်းၵေႃႉၼိုင်ႈ မၼ်းယူႇတၢင်းၼႂ်းဝႆႉယူႇ မၼ်းၶႂၢင်ဝႆႉ ၼႂ်းလေႃးၵလူင်ၼႆႉ လွင်ႈတၢင်းၸႂ်လီၸႂ်မျၢတ်ႈၵူၺ်း မိူၼ်ၸိူင်ႉၼင်ႇၸႂ်ၵဝ်ၼႆႉၵူၺ်းလႃႈၼႆ ၸႂ်ၼႆႉ မၼ်းၵေႃႈၵႆႉပေႃႇၼႃႇ ၼႂ်းႁူဝ်ၸႂ်ၼႃႇ မႃးႁၼ်ၽိတ်းဝႆႉတၢင်းလႂ်မၼ်း လွင်ႈႁၼ်ၽိတ်းၵေႃႈမႃးၸွမ်းၼႆၵေႃႈ မႃးတၼ်ႁႃ လွင်ႈၸိၵ်းၸွမ်းမၼ်းၼၼ်ႉ မႃႇၼ လွင်ႈထိုဝ်တူဝ်ၵေႃႈ ၶဝ်ႈၸွမ်းမႃးၼႃႇ။ တၼ်ႁႃ မႃႇၼ တိတ်ႉထိ ဢၼ်ပဵၼ်တြႃး ဢၼ်ၶႂၢၵ်ႈမႄး ႁႂ်ႈသမ်ႇသရႃႇ ဝႃႈၵႂၢင်ႈၵႂႃႇတိၵ်းတိၵ်း ဢၼ်ၼႆႉမၼ်း ႁဵတ်းႁႂ်ႈႁဝ်းၵိူတ်ႇ သမ်ႉပေႃးဢမ်ႇယဝ်ႉဢမ်ႇဝၢႆးၼၼ်ႉ ၵေႃႈမႃးၶိုၼ်ႈၼိူဝ်လူင်းႁူၺ်ႈ ၶိုၼ်ႈလွႆလူင်းႁူၺ်ႈ။ ၵိူတ်ႇသမ်ႉပေႃးဢမ်ႇယဝ်ႉဢမ်ႇဝၢႆး ၵွပ်ႈပိူဝ်ႈဢၼ်ၼႆႉ မၼ်းမႃးၶႂၢင်ဝႆႉ။ ႁဝ်းလူဝ်ႇႁဵၼ်းသေလႄႈ ႁႂ်ႈပေႃးႁူႉၸၵ်းမၼ်း ပေႃးႁူႉၸၵ်းမၼ်း ႁႂ်ႈပၢၵ်ႇမၼ်းဢွၵ်ႇပႅတ်ႈ ဢဝ်သတိၺၢၼ်ႇပိင်ႇၺႃႇ ပၢၵ်ႇမၼ်းဢွၵ်ႇပႅတ်ႈ ပၢၵ်ႇမၼ်းဢွၵ်ႇပႅတ်ႈ။ ပေႃးႁဝ်းထွမ်ႇဢဝ်ၵႂၢမ်းၸဝ်ႈသြႃႇဝိမလႃႇမိူင်းၵုတ်ႈၼၼ်ႉ မၼ်းသပ်းလႅင်းၼႄၼၼ်ႉ ၼမ်တႄႉၼမ်ဝႃႈ ၵမ်းလဵဝ် မၼ်းၸဝ်ႈသပ်းလႅင်းၼႄလွင်ႈ သၵ်ႉၵႃႇယတိတ်ႉထိ သတ်ႉသတတိတ်ႉထိ ဢုတ်ႉၸေႇတတိတ်ႉထိ ၼႂ်းလွင်ႈႁၼ်ၽိတ်းတိတ်ႉထိ လွင်ႈႁၼ်ၽိတ်း 62 ပိူင်ၼၼ်ႉၼႃႇ မၼ်းမႃးတီႈ သၵ်ႉၵႃႇယတိတ်ႉထိ ပဵၼ်ငဝ်ႈလူင်မၼ်းၼႃႇ၊ သတ်ႉသတတိတ်ႉထိ ဢုတ်ႉၸေႇတတိတ်ႉထိ ၸိူဝ်းၼႆႉ သၢမ်ဢၼ်ၼႆႉ ပေႃးတူၺ်းတီႈၼႂ်းလိၵ်ႈမၼ်းၸဝ်ႈ တူၺ်းထွမ်ႇဢဝ်တြႃးမၼ်းၸဝ်ႈ ၸိူဝ်းၼၼ်ႉ တင်းမူတ်းတင်းသဵင်ႈၼၼ်ႉ မၼ်းၸဝ်ႈသပ်းလႅင်းၼႄၼမ် ၼမ်ၵမ်းလဵဝ် ႁႂ်ႈပူတ်းထွၼ်ဢွၵ်ႇ လွင်ႈသၵ်ႉၵႃႇယတိတ်ႉထိဢၼ်ၼႆႉ။ သၵ်ႉၵႃႇယတိတ်ႉထိၼၼ်ႉ လွင်ႈႁဝ်းႁူႉၽိတ်း ႁၼ်ၽိတ်းဝႃႈ တေယုၵ်ႉၼၢမ်ႇၶၼ်ႇထႃႇမႃးပဵၼ်ၵဝ် ၵဝ် ၵဝ် ၵဝ်ဝႆႉယူႇ၊ ၵဝ်ၵႂႃႇ ၵဝ်ဢၼ်ဝႃႈၼၼ်ႉ ၵႂႃႇလေႃးမၼ်းယူႇၼႂ်းၼၼ်ႉ။ ယုၵ်ႉမၼ်းပဵၼ်ၵဝ်ဢႃႈ၊ ႁဝ်းႁၼ်ပဵၼ်ယုၵ်ႉၼၼ်ႉပဵၼ်ၵဝ်ဢႃႈ၊ ၵဝ်ၼႆႉပဵၼ်ယုၵ်ႉဢႃႈ၊ ယုၵ်ႉၼႆႉပဵၼ်ၶူဝ်းၶွင်ၵဝ်ဢႃႈ၊ ဢၼ်ပဵၼ်ရူႇပတြႃးၼၼ်ႉ။ ႁဝ်းမႃးႁၼ်ၽိတ်းတီႈ ရုပ်ႈၼၢမ်ႇၶၼ်ႇထႃႇၸိူဝ်းၼႆႉသေလႄႈ ဝႃႈပဵၼ်ၵဝ်ၵဝ်ဝႆႉ။ သတ်ႉသတတိတ်ႉထိၼၼ်ႉသမ်ႉ မၼ်းသိုပ်ႇၽိတ်းဢႃႈ။ လွင်ႈႁၼ်မၼ်းဝႃႈ မၼ်းပဵၼ်ဢၼ်လဵဝ်ဝႆႉ။ မၼ်းသိုပ်ႇၽိတ်းဢႃႈ။ လွင်ႈမၼ်းၵိုမ်းယၢဝ်းၼၢၼ်း ႁိုင်ယၢဝ်းယူႇ တေႃႇပေႃး တေႃႇၸူဝ်ႈသုတ်းပၢၼ်ၼၼ်ႉ သမ်ႉပေႃးဢမ်ႇလူႉဢမ်ႇလႅဝ်သင်ၼၼ်ႉၼႃႇ။ ဢၼ်ၼၼ်ႉပဵၼ်လွင်ႈႁၼ်ၽိတ်းမဵဝ်းၼိုင်ႈ။ ပေႃးပဵၼ်ၵူၼ်းၼႆၵေႃႈ ပဵၼ်ၵူၼ်းယူႇတႃႇသေႇ ဢမ်ႇတၢႆ။ တၢႆၵႂႃႇၼႆ ၶိုၼ်းပဵၼ်ၵူၼ်းၶိုၼ်း၊ ပဵၼ်ၽီၼႆၵေႃႈ ပဵၼ်ၽီယူႇတႃႇသေႇ၊ တၢႆၼႆၵေႃႈ ၶိုၼ်းပဵၼ်ၽီၶိုၼ်းၵူၺ်း။ ႁွတ်ႈထိုင်ပၢၼ်ၽဝလႂ်ၼႆၵေႃႈ တူၺ်းပၢၼ်ၽဝမၼ်း တေမၼ်းၵိုမ်းယူႇတႃႇသေႇၸိူင်ႉၼၼ်။ တၢင်းႁၼ်မၼ်း လွင်ႈမၼ်းသိုပ်ႇၽိတ်းၼၼ်ႉၼႃႇ။ ဢုတ်ႉၸေႇတတိတ်ႉထိၼၼ်ႉသမ်ႉ ၶၢတ်ႇၽိတ်းဢႃႈ။ ဢုတ်ႉၸေႇတတိတ်ႉထိၼၼ်ႉ ၵူၼ်းၼႆႉ ပေႃးတၢႆၵႂႃႇယဝ်ႉၼႆ ဢမ်ႇၶိုၼ်းၵႂႃႇၵိူတ်ႇပဵၼ်ဢီႈသင်ယဝ်ႉၼႆ မၼ်းႁၢႆၼမ်ႉႁၢႆၾႆးၵႂႃႇ။ မၼ်းမိူၼ်ၸိူင်ႉၼင်ႇ ၵွၼ်းၾႆး ႁိုဝ် ၵွၼ်းပူႇလီႇၼၼ်ႉ ၵွၼ်းၾႆး ၵွၼ်းလႅၼ်းယႃႈၼၼ်ႉ ပေႃးမၼ်းၽူႇဢွၵ်ႇၵႂႃႇသေ လုတ်ႇလႅၼ်းယႃႈ လႅၼ်းယႃႈသေ လႄႈမၼ်းၽူႇဢွၵ်ႇ ၼႂ်းၵၢင်ပၢင်ႇၵၢင်ႁၢဝ်ၸိူဝ်းၼၼ်ႉၼႆႉ မၼ်းႁၢႆၸႃႉ ၵႂႃႇၸွမ်းၼႂ်းၵၢင်ႁၢဝ်ၸိူဝ်းၼၼ်ႉ။ မၼ်းၽိတ်း သိုပ်ႇၽိတ်းဝႃႈ ၶၢတ်ႇၽိတ်းဝႃႈ ၸိူင်ႉၼၼ်။ ဢုတ်ႉၸေႇတတိတ်ႉထိ မၼ်းၶၢတ်ႇၽိတ်း။ ၵူၼ်းႁဝ်းပေႃးတၢႆယဝ်ႉၼႆ ဢမ်ႇၶိုၼ်းပဵၼ်သင်ယဝ်ႉ။ ဢၼ်ၼႆႉ မၼ်းလၢတ်ႈၼႄလွင်ႈၼႂ်းလိၵ်ႈၼႃႇ။ ဢၼ်တူဝ်ႁဝ်းပဵၼ် မၼ်းပဵၼ်ၸိူင်ႉႁိုဝ်ၶႃႈၼႆ ႁဝ်းလူဝ်ႇမႃးတူၺ်းတီႈၼႂ်းတူဝ်ႁဝ်း။ မၢင်ပွၵ်ႈ ၼႂ်းၸႂ်ႁဝ်းၵေႃႈ ၵႆႉပေႃႇဢွၵ်ႇမႃးၼၼ်ႉ။ ဢေႃႈ ပေႃးမႃးတူၺ်းတီႈၼႂ်းၼႃႈႁေႃၼႃႈႁိူၼ်းၼႃႇ တေဝႃႈတူၺ်းၸဝ်ႈၽူဝ်ၼႆၵေႃႈ ဢမ်ႇမိူၼ်ပိူၼ်ႈၼႃႇ။ ၵေႃႉပဵၼ်ၽူဝ်တူၺ်းမေးၼႆၵေႃႈ ဢမ်ႇႁူႉလွင်ႈၵူၼ်း။ မႃးတူၺ်းလုၵ်ႈလၢင်းၵၢင်တဝ်ႈၼႆၵေႃႈ ဝႃႈယၢပ်ႇသွၼ်ၶႅင်၊ တၢင်းၵႃႉတၢင်းၶၢႆၼႆၵေႃႈ မၼ်းၵေႃႈ ဢူဝ်း ယၢပ်ႇၽိုတ်ႇ။ လွင်ႈတုၵ်ႉၶၼၼ်ႉ မၼ်းတၼ်ပႅတ်ႈမူတ်းမႃးၼႆ။ ဢူဝ်း ၼႂ်းလေႃးၵလွင်ႈၼႆႉယူႇ မၼ်းတုၵ်ႉၶၸိူင်ႉၵေႃႈ ၶႂ်ႈတၢႆပႅတ်ႈ ယၢပ်ႇပႅတ်ႈလႄႈၵေႃႈ ၵိူတ်ႇၶိုၼ်ႈဢီႈသင် ႁႂ်ႈမၼ်းႁၢႆၼမ်ႉႁၢႆၾႆးပႅတ်ႈၵႂႃႇ။ ၼႂ်းၸႂ်ႁဝ်း မၢင်ပွၵ်ႈ မၼ်းၵေႃႈၵႆႉပေႃႇၼႆ ၸိူင်ႉၼၼ်။ ဢၼ်ၼၼ်ႉၼႃႇ ႁၼ်ၽိတ်းဝႃႈ ႁူႉၽိတ်း သိုပ်ႇၽိတ်းဝႃႈ ၶၢတ်ႇၽိတ်းဝႃႈ ၸိူင်ႉၼၼ် မၼ်းပဵၼ်လွင်ႈၽိတ်းတင်းမူတ်းဢႃႈ ၸိူင်ႉၼၼ်။ ၵေႃႈငဝ်ႈမၼ်းၵေႃႈ မႃးတီႈလႂ် မႃးတီႈသၵ်ႉၵႃႇယတိတ်ႉထိတင်းမူတ်းၼၼ်ႉၼႃႇ။ ၵွပ်ႈၼႆ တီႈၼႂ်းမူၵ်ႉၵဝိပသ်သၼႃႇၼႆႉၼႆႉ ပေႃးဝႃႈ ၵွၼ်ႇတေၵႂႃႇၼင်ႈၵၢၼ်တြႃးၼႆႉ ႁႂ်ႈမီးၵၢၼ်ႁဵၼ်းႁူႉၵွၼ်ႇ။ ႁဵၼ်းႁူႉ ဢဝ်ၺႃႇတပိင်ႇၺႃႇၼႆႉ ႁူႉ ႁဵၼ်းႁူႉ လွင်ႈရုပ်ႈၼၢမ်ႇ ၶၼ်ႇထႃႇၸိူဝ်းၼႆႉ ပဵၼ်ၸိူင်ႉႁိုဝ်၊ ဢႃႇယတၼ ပဵၼ်ၸိူင်ႉႁိုဝ်၊ ဢႃႇယတၼၽၢႆႇၼႂ်း ဢႃႇယတၼၽၢႆႇၼွၵ်ႈ တင်းထၢတ်ႈ 18 ဢႃႈ။ ပေႃးၸၢင်ႇတြႃးၸဵတ်းၸိူဝ်းၼၼ်ႉ မီးဢီႈသင်လၢႆလၢႆ။ ႁႂ်ႈႁဵၼ်းႁူႉမၼ်း။ တြႃးဢၼ်ထၢင်ႇၶၢမ်ႇမၼ်း တြႃးဢၼ်ၸၢင်ႈမေႃတူၺ်းမၼ်း ပဵၼ်ဢၼ်လႂ် ဢၼ်လႂ် ဢၼ်လႂ်ၼႃႇ ႁႂ်ႈႁဵၼ်းႁူႉသေၵွၼ်ႇ ၸင်ႇလူင်းမိုဝ်းပတိပတ်ႉမၼ်းၵမ်းၼၼ်ႉ။ ဢၼ်ႁဝ်းလူင်းမိုဝ်းပတိပတ်ႉမၼ်းၵမ်းၼႆႉ မၼ်းယၢင်ႈၵဝ်ႈသူႇတီႈၼႂ်း တိရၼပရိၺ်ႇၺႃႇၼၼ်ႉ။ မိူဝ်ႈႁဝ်းဢဝ်လူမ်းၶဝ်ႈလူမ်းဢွၵ်ႇလႄႈသင် ဢဝ်တီႈပွင်းဝႅပ်ႇၼၼ်ႉလႄႈသင် မိူဝ်ႈလူမ်းၶဝ်ႈမႃးၼပ်ႉၼိုင်ႈ လူမ်းဢွၵ်ႇသွင် ၼပ်ႉၼိုင်ႈထိုင် 10 ၼၼ်ႉလႄႈသင် ႁဝ်း ပေႃးရိၵမ်ႇတြႃးဢၼ်လႂ်မႃးပဵၼ် ပေႃးရိၵမ်ႇတြႃးသေတႃႉၵေႃႈယဝ်ႉၼႆႉ ဢၼ်ၸိူဝ်းၼႆႉ မၼ်းပဵၼ်တွၼ်ႈတႃႇႁဵတ်းႁႂ်ႈၸႂ်ႁဝ်းၼိမ်လွၼ်ႉလွၼ်ႉၼႃႇ။ ပေႃးဝႃႈၸႂ်ႁဝ်းၼိမ်မႃးၼႆ ၸဝ်ႈၸင်ႇပေႃးဝႃႈ ဢဝ်သတိၺၢၼ်ႇပၺ်ႇၺႃႇ ၸွပ်ႇတူၺ်းၸိၵ်းႁူဝ်တေႃႇပၢႆတိၼ် တီႈလႂ်မၼ်းၵေႃႈၵႆႉပေႃႇသေပိူၼ်ႈ။ ဢဝ်သတိၵႂႃႇတင်ႈတူၺ်း ၸွမ်းတီႈမၼ်းၵေႃႈၵႆႉပေႃႇၼၼ်ႉ တဵၼ်ႈတိုပ်ႉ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 ။ သင်ႇၶႃႇရသၽေႃးတြႃး မၼ်းပဵၼ်မႃးယဝ်ႉ လူႉလႅဝ်ၵႂႃႇ တဵၼ်ႈတိုပ်ႉတိုပ်ႉတိုပ်ႉ။ မိူဝ်ႈယၢမ်းဢဝ်သတိၺၢၼ်ႇပၺ်ႇၺႃႇၵႂႃႇတူၺ်းၼေႃႈ ၸွမ်းပုၼ်ႉၼႆၸိုင် ဝႆႉၸႂ်ယဵၼ်ယဵၼ်သေလႄႈ တူၺ်းၸွမ်း မၼ်းႁၼ်မၼ်းၶူမ်းၶူမ်းၵႆႉၵႆႉ ယႃႇႁႂ်ႈပဵၼ်ၼႃႇ ၼႆၵေႃႈဢမ်ႇလႆႈ ယႃႇႁႂ်ႈ မၢင်ပွၵ်ႈၼႃႇ ၸႂ်သုၶၵတ်းယဵၼ် ပေႃးမႃး ၸႂ်ႁဝ်းၼႆႉ ၵတ်းတဵၵ်းၵတ်းယဵၼ်ၸႂ် မၢင်ပွၵ်ႈၼႃႇ ၵွပ်ႈပိူဝ်ႈတူဝ်ႁဝ်းၵေႃႈ ဢမ်ႇၸဵပ်းဢမ်ႇသႅပ်ႇသင် ၵတ်းယဵၼ် တီႈတူဝ်ၵေႃႈယဵၼ်ၼႃႇ တီႈၸႂ်ႁဝ်းၼႆႉၵေႃႈ ႁူမ်ၸူမ်းယူႇ။ ဢေႃႈ ၵဝ်လႆႈပတိပတ်ႉၼႃႇ တြႃးၼႆႉ ဢွၼ်တၢင်းၵဝ်ပႆႇယၢမ်ႈတွၼ်ႈႁၼ် လွင်ႈဢရသႃႇ လွင်ႈတၢင်းၵတ်းယဵၼ်ၸိူင်ႉၼႆလႄႈ မိူဝ်ႈယၢမ်းၼၼ်ႉ ပေႃးသုၶၵတ်းယဵၼ် ပေႃႇမႃးတီႈတူဝ်လႄႈသင် သေႃးမၼသဝေႇတၼႃႇ လွင်ႈဢၼ်ႁၢၼ်ႉၸႂ်ႁူမ်ၸူမ်း ပေႃႇမႃးတီႈၸႂ်ၼၼ်ႉလႄႈသင် ႁဝ်းလူဝ်ႇမီးသတိၺၢၼ်ႇပၺ်ႇၺႃႇသေလႄႈ တူၺ်းၸွမ်း ႁႂ်ႈပေႃးႁူႉၸၵ်းမၼ်း။ သုၶဝေႇတၼႃႇ ပေႃႇမႃးၼႆၵေႃႈ မၼ်းပဵၼ်တၢင်းလူႉဝႆႉ။ ၼႂ်းၸႂ်ႁဝ်းၼႆႉ ႁဝ်းႁႄႉၽၢႆႇဝႆႉမၼ်း မၼ်းႁႄႉၽၢႆႇ ႁၵ်ႉဢၼ်လီ ၸင်းဢၼ်ဢမ်ႇလီ ၶႂ်ႈလႆႈဢၼ်လွင်ႈတၢင်းသုၶၵူၺ်း ဢမ်ႇၶႂ်ႈတူၺ်းဢၼ်လွင်ႈတၢင်းတုၵ်ႉၶၼႆႉ ၸိူဝ်းၼႆႉ ၸိူဝ်းၼႆႉ ႁဝ်းႁႄႉၽၢႆႇဝႆႉၸႂ်ႁဝ်း။ ႁဝ်းႁဵတ်းၵၢၼ်တြႃး ဢၼ်ဝႃႈႁဝ်းလူဝ်ႇဝႆႉဝၢင်းၸႂ်ပဵၼ်ၵၢင်ၼႃႇ။ ၼႂ်းႁၢင်ႈၽၢင်တူဝ်ၶိင်းႁဝ်းၼႆႉ ရုပ်ႈၼၢမ်ႇ ၶၼ်ႇထႃႇႁႃႈၵွင်ၼႆႉ ႁဝ်းပင်ၶပ်ႉမၼ်းဢမ်ႇလႆႈ။ ၸူဝ်ႈၽွင်းႁဝ်းၼင်ႈၵၢၼ်တြႃးယူႇၼႆႉ မႂ်းယႃႇပေၸဵပ်းၼႃႈ မႂ်းယႃႇပေၸဵပ်းၼႃႈၼႆႉ ႁဝ်းဝႃႈတၢၼ်ႇႁိုဝ်သေတႃႉၵေႃႈယႃႇၼႆႉ ၶၼ်ႇထႃႇႁႃႈၵွင်ၼႆႉ မၼ်းဢမ်ႇၸွမ်းၸႂ်ႁဝ်း။ မၼ်းမီးသၽႃႇဝတြႃးၼႃႇ ပုၼ်ႈၽွၼ်းမၼ်း တင်းပုၼ်ႈၽွၼ်းမၼ်းၼႃႇ။ မိူဝ်ႈမီးလွင်ႈၸွင်ႇတြႃးၼႆႉၵေႃႈ တုမ်ႉတေႃႇလေႃႇၵၼ်ဢွၵ်ႇမႃးၼႆႉ ၵၢမ်ႇၸႂ် ဢုတု ဢႃႇႁႃႇရၼႆႉ ပဵၼ်ဢၵျွင်းတြႃးၶွင်ရူႇပထမ်း ပဵၼ်ဢၵျွင်းတြႃးၶွင်ရုပ်ႈၼၼ်ႉ ဢႃႇယုင်ႇၼၼ်ႉ တေႃႇဢႃႇႁႃႇရၼၼ်ႉ ပဵၼ်ဢၵျွင်းတြႃးၶွင်ၼၢမ်ႇ။ မိူဝ်ႈမီးငိူၼ်ႈဢၵျွင်းမၼ်းမႃးၼႆၵေႃႈ မၼ်းလႆႈတူဝ်ၼႆႉ မၼ်းၵေႃႈၼိုင်ဝႆႉ ယုၵ်းယုၵ်းယၵ်းယၵ်း ၸိူဝ်းမၼ်းႁွၼ်ႉ မၼ်းၵေႃႈပေႃႇမႃး။ ႁဝ်းလူဝ်ႇမီးသတိၺၢၼ်ႇပၺ်ႇၺႃႇသေလႄႈ တူၺ်းၸွမ်းမၼ်းၵူၺ်း။ ယႃႇပဵၼ်ၼႃႈၼႆၵေႃႈဢမ်ႇလႆႈ၊ ပေႃးမၼ်းပဵၼ်ဢွၵ်ႇမႃးၼႆ ယႃႇမွတ်ႇယဵၼ်ၵႂႃႇၼႃႈၼႆၵေႃႈဢမ်ႇလႆႈ။ မၼ်းၵေႃႈပဵၼ်မႃးယဝ်ႉသေ မိူဝ်ႈဢၵျွင်းတြႃးမၼ်းၵေႃႈ ၵုမ်ႇမႃးၼႆ မၼ်းၵေႃႈၽုတ်းပေႃႇပဵၼ်မႃး။ မိူဝ်ႈဢၵျွင်းတြႃးမၼ်း မွတ်ႇယဵၼ်ၵႂႃႇၼႆၵေႃႈ တၢင်းဢၵျူဝ်းတြႃးမၼ်းၵေႃႈ လပ်းၵႂႃႇ မွတ်ႇယဵၼ်ၵႂႃႇ။ မၼ်းၵေႃႈမီးသင်ၼႂ်းတူဝ်ၼႂ်းၸႂ် မီးတင်းပဵၼ်တင်းလူႉၼႆၵူၺ်း။ ယၢၼ်သေပဵၼ်လူႉၼႆၵေႃႈ ၼႆၵေႃႈ သမ်ႉဢမ်ႇၸၢင်ႈလၢတ်ႈ ဢဝ်သင်မႃးလၢတ်ႈ ၼႂ်းလေႃးၵႃႉၼႆႉ။ မၼ်းၵေႃႈပဵၼ်သေလူႉသေ ပဵၼ်သေလူႉသေ။ ပုၵ်ႉၵူဝ်ႇၵေႃႉလႂ် မၼ်းမီးၺၢၼ်ႇပၺ်ႇၺႃႇၼႆ မၼ်းတေတူၺ်းၸွမ်းတီႈတူဝ်မၼ်း ၸႂ်မၼ်း ပဵၼ်ပဵၼ်လူႉလူႉ။ လီဢၢမ်းတႄႉတႄႉ ၺၢၼ်ႇဢၼ်ႁၼ်ၶၼ်ႇထႃႇပဵၼ်လူႉဢၼ်ၼႆႉ။ ႁဝ်းဢဝ်သတိၺၢၼ်ႇပၺ်ႇၺႃႇ သမ်ႉၵွႆႈတူၺ်း ဢၼ်မၼ်းၶူမ်း မၼ်းၵၢႆႇ မၼ်းတုၵ်ႉ မၼ်းၼိုင် မၼ်းၸဵပ်း မၼ်းသႅပ်ႇ ၸႂ်ၽူင်ႉပိဝ်ၵႂႃႇၵေႃႈ တူၺ်းၸွမ်းတီႈၸႂ်၊ ၸႂ်လေႃးၽပေႃႇမႃးၵေႃႈ တူၺ်းၸွမ်းမၼ်း ႁူႉမၼ်းပဵၼ်လူႉ၊ ၸႂ်တေႃးသပေႃႇမႃးၵေႃႈ တူၺ်းၸွမ်းမၼ်း ႁူႉမၼ်းပဵၼ်လူႉ။ မၢင်ပွၵ်ႈ ၸႂ်မႃႇၼ ထိုဝ်တူဝ်ၸိူဝ်းၼၼ်ႉ ၶႂ်ႈၵဵင်ႇ ၶႂ်ႈဢူတ်ႇပိူၼ်ႈၵေႃႈ ၵဵင်ႇၸိူဝ်းၼၼ်ႉ ၸဝ်ႈဝႃႈ ၸိူဝ်းၼၼ်ႉၼႆၵေႃႈ တူၺ်းမၼ်း မၼ်းပဵၼ်တင်းလူႉဝႆႉ။ သၽႃႇဝတြႃး ဢၼ်ၼႆႉ ပေႃႇမႃး မီးတင်းပဵၼ်တင်းလူႉ။ ပေႃးႁဝ်းမီးသတိ ၺၢၼ်ႇပိၺ်ႇၺႃႇ တူၺ်းၸွမ်းမၼ်း တူၺ်းၸွမ်းမၼ်း ၼႂ်းၸိၵ်းႁူဝ်တေႃႇပၢႆတိၼ်ႁဝ်းၼႆႉ ဢီႈသင်ပေႃႇမႃးၼႆႉၵေႃႈ ပဵၼ်တင်းလူႉ။ မိူဝ်ႈယၢမ်းၼင်ႇၼၼ် ၺၢၼ်ႇႁဝ်းတူၺ်းႁၼ် ၶၼ်ႇထႃႇပဵၼ်လူႉၼၼ်ႉ၊ ၶၼ်ႇထႃႇပဵၼ်လူႉၼႆႉ ႁဝ်းႁူႉႁဝ်းဝႃႈ ဢူဝ်း မၼ်းဢမ်ႇၸႂ်ႈတူဝ်ႁဝ်းၶွင်ႁဝ်းလူင်ၼႆ၊ မၼ်းပဵၼ်ထၢတ်ႈသၽႃႇဝတြႃး ႁင်းမၼ်းတင်းႁင်းမၼ်း၊ မၼ်းပဵၼ်ပဵၼ်လူႉလူႉ မၼ်းထၢတ်ႈမၼ်းတင်းထၢတ်ႈမၼ်းၵူၺ်းလူင်ၼႆ။ ၵူၼ်းၽီသၢင်ၵဝ်မႂ်း ဢၼ်ဝႃႈၼၼ်ႉ မၼ်းဢမ်ႇမီးၼႂ်းၼၼ်ႉ၊ ႁဝ်းၵေႃႈယိုတ်းမၼ်ႈတိတ်းမၼ်ႈမၼ်းၵူၺ်းလူင်။ ၶၼ်ႇထႃႇႁႃႈၵွင် မၼ်းမိူၼ်ၸိူင်ႉၼင်ႇ ၶိူင်ႈၸၢၵ်ႈဢၼ်ၼိုင်ႈ မၼ်းၵေႃႈမုၼ်တိုၵ်ႉတိုၵ်ႉယူႇႁင်းမၼ်း။ ႁဝ်းႁူႉသၽႃႇဝတြႃးၸိူင်ႉၼၼ်ဝႆႉၼႃႇ၊ ၵႂၢမ်းဢၼ်ဝႃႈၵဝ်မႂ်းၼၼ်ႉ ၼွင်ႉၵေႃႈယိုတ်းမၼ်ႈတိတ်းမၼ်ႈၸိူင်ႉၼၼ်လႄႈ ၸင်ႇႁၼ်ၽိတ်းဝႃႈ တူဝ်ၵဝ်တူဝ်မႂ်းၼႃႇ မၼ်းၵေႃႈပုတ်းဢွၵ်ႇၵႂႃႇ၊ ဢဝ်တၢင်းႁူႉသေလႄႈ ပၢၵ်ႇမၼ်းပႅတ်ႈဢွၵ်ႇၵႂႃႇ။ ဢၼ်ၼၼ်ႉ ပၢၵ်ႇသၵ်ႉၵႃႇယတိတ်ႉထိဢွၵ်ႇၵႂႃႇၼၼ်ႉ။ ပေႃးႁဝ်းႁၼ်တူၺ်း သၽႃႇဝတြႃးၼႂ်းတူဝ်ႁဝ်းၼႆႉ ဢၼ်မၼ်းပဵၼ်ၶိုၼ်ႈမႃး ပဵၼ်ၶိုၼ်ႈမႃးတိၵ်းတိၵ်းၼၼ်ႉၼႆႉ မၼ်းၵေႃႈသမ်ႉပၢၵ်ႇပႅတ်ႈလႆႈလွင်ႈ ဢုတ်ႉၸဵတ်ႉတတိတ်ႉထိၼၼ်ႉ။ ဢုတ်ႉၸဵတ်ႉတတိတ်ႉထိၼၼ်ႉ တၢင်းႁၼ်ၽိတ်းဝႃႈ ပေႃးမၼ်းၶၢတ်ႇၵႂႃႇယဝ်ႉသေ မၼ်းဢမ်ႇၶိုၼ်းပဵၼ်ၶိုၼ်းယဝ်ႉၼႆ မၼ်းႁၼ်ၽိတ်းၸိူင်ႉၼၼ်ၼႃႇ။ ႁဝ်းသမ်ႉၵႂႃႇႁၼ်မၼ်းပဵၼ်မႃး ပဵၼ်မႃး ပဵၼ်မႃးယူႇတိၵ်းတိၵ်း သမ်ႉပၢၵ်ႇပႅတ်ႈလႆႈလွင်ႈ ဢုတ်ႉၸဵတ်ႉတတိတ်ႉထိ။ သတ်ႉသတတိတ်ႉထိၼၼ်ႉ တၢင်းႁၼ်သိုပ်ႇမၼ်ႈၵိုမ်းဢႃႈ ဢၼ်ၼၼ်ႉ မိူဝ်ႈဝႃးပွင်ႇမိူဝ်ႈၼႆႉ မၼ်းၸဵပ်းဢဝ် သမ်ႉပေႃးဢမ်ႇပဵၼ် သမ်ႉပေႃးဢမ်ႇလူႉဢီႈသင်ၼၼ်ႉ မၼ်းႁၼ်ပဵၼ်ၵွၼ်ႈပဵၼ်ဢၼ်လဵဝ်ၵၼ်မႃး။ မိူဝ်ႈဝႃးတင်းဝၼ်းမိူဝ်ႈၼႆႉ မႃးႁၼ်ဢၼ်ပဵၼ်ဢၼ်လဵဝ်ၵၼ်ဝႆႉၼၼ်ႉ ဢၼ်ၼၼ်ႉတၢင်းႁၼ်ၽိတ်းဢၼ်ၼၼ်ႉ။ ဢၼ်ၼၼ်ႉႁွင်ႉၸိုဝ်ႈ သတ်ႉသတတိတ်ႉထိ မႃးၶႂၢင်ဝႆႉယူႇတၢင်းၼႂ်းႁဝ်း။ ပေႃးမီးသတိ ၺၢၼ်ႇပိၺ်ႇၺႃႇ တူၺ်းႁၼ်ၶၼ်ႇထႃႇပဵၼ်လူႉလီလီငၢမ်းငၢမ်း ႁၼ်သၽေႃးတြႃး ဢၼ်မၼ်းလူႉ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 ၵႂႃႇတိၵ်းတိၵ်းၼၼ်ႉ လူႉလႅဝ် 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 လူႉလႅဝ်ၵႂႃႇတိၵ်းတိၵ်းၼၼ်ႉ ႁဝ်းဢဝ်ၺၢၼ်ႇၼႆႉ ပၢၵ်ႇပႅတ်ႈလွင်ႈ သတ်ႉသတတိတ်ႉထိ ဢွၵ်ႇၵႂႃႇလႆႈၼႃႇ။ ဢၼ်ၼႆႉ ဢဝ်လွင်ႈတၢင်းႁူႉသေလႄႈ ပၢၵ်ႇပႅတ်ႈဢဝ်။ ၼႃႈတီႈပုၼ်ႈၽွၼ်းႁဝ်းၼႆႉတႄႉ ႁဝ်းလူဝ်ႇႁူႉၸၵ်း ပုၼ်ႈၽွၼ်းႁဝ်း ၼႃႈတီႈႁဝ်း။ ႁဝ်းမီးၼႃႈတီႈဢီႈသင် ႁဝ်းယႃႇပေၵႂႃႇၵၢဝ်ႈၵၢႆႇၼႃႈတီႈပိူၼ်ႈ။ ႁဝ်းႁဵတ်းၵၢၼ်တြႃးၼႃႇ ႁဝ်း ၼႃႈတီႈပုၼ်ႈၽွၼ်းၵေႃႈ ၸိူဝ်းပဵၼ်ယေႃးၵီႇၼႆႉ ႁဝ်းၵေႃႈ လူဝ်ႇတူၺ်းၸွမ်းပဵၼ်လူႉၵူၺ်း။ မၼ်းၶူမ်းမၼ်းၶၢႆးပေႃႇမႃးၵေႃႈ ၺၢၼ်ႇႁဝ်းလႄႈ ႁႂ်ႈႁူႉၸွမ်းမၼ်း။ မၼ်းတူင်ႉမၼ်းၼိုင်ပေႃႇမႃးၼႆၵေႃႈ ၺၢၼ်ႇႁႂ်ႈႁူႉၸွမ်းမၼ်း။ ၸႂ်လီပေႃႇမႃးၼႆၵေႃႈ ၺၢၼ်ႇႁႂ်ႈႁူႉၸွမ်းမၼ်း။ ၸႂ်ၸႃႉပေႃႇမႃးၼႆၵေႃႈ ၺၢၼ်ႇႁႂ်ႈႁူႉၸွမ်းမၼ်း။ ၼႂ်းတူဝ်ၼႂ်းၸႂ်ႁဝ်းၼႆႉ မၼ်းၵေႃႈမီးၸႂ်လီၸႂ်ႁၢႆႉ ၸႂ်လီၸႂ်ႁၢႆႉ ၸႂ်လီၸႂ်ႁၢႆႉ။ ၼိုင်ႈဝၼ်းၼိုင်ႈဝၼ်းၼႆႉ မၼ်းပေႃႇၼမ်တႄႉၼမ်ဝႃႈၵမ်းလဵဝ် ၸႂ်လီၸႂ်ႁၢႆႉၼႆႉ။ ပေႃးၸႂ်ဢမ်ႇပေႃးၸႂ် ၸိူဝ်းၼႆႉ ၸိၵ်းၸႂ်ဢမ်ႇၸိၵ်းၸႂ် ၸိူဝ်းၼႆႉ မၼ်းပေႃႇၼမ်တႄႉၼမ်ဝႃႈ ၼိုင်ႈဝၼ်းၼိုင်ႈဝၼ်းၼိုင်ႈဝၼ်း။ ပေႃးမီးသတိ ၺၢၼ်ႇပိၺ်ႇၺႃႇသေလႄႈ တူၺ်းၸွမ်း ဢေႃႈ ဢွၼ်တၢင်းၵဝ်ပႆႇႁူႉၸၵ်းမႂ်းလူင်ၼႆ ၸႂ်ၵိလေႇသႃႇၸိူဝ်းၼႆႉ။ မိူဝ်ႈၵဝ်ပႆႇပွင်ႇၸႂ်တြႃး ၵဝ်ဝူၼ်ႉဝႃႈ ၵဝ်ၼႆႉလီလိူဝ်ပိူၼ်ႈ မျၢတ်ႈလိူဝ်ပိူၼ်ႈၼႆ။ ဢူဝ်ႈ ၸႂ်ၵဝ်ၼႆႉ ယၢမ်းလဵဝ်ၵဝ်ႁၼ်တြႃးပဵၼ်ပဵၼ်လူႉလူႉၼႆ ၸိူဝ်းၼၼ်ႉၵေႃႈ ပေႃးလႆႈမဝ်ၸႂ်လူမ်ၸႂ်ၵႂႃႇဢိတ်းၼိုင်ႈ။ ပေႃးၶၢတ်ႇႁိုဝ်ပႆႇၶၢတ်ႇၼၼ်ႉၼႆ ၵဝ်လႆႈလူမ်ၸႂ်ၵႂႃႇဢိတ်းၼိုင်ႈ ႁူႉၸၵ်းမႂ်းယဝ်ႉ သၵ်ႉၵႃႇယတိတ်ႉထိဢိူၺ်း ႁူႉၸၵ်းမႂ်းယဝ်ႉၼႆ မၼ်းၵေႃႈယဵၼ်လူင်းၵႂႃႇၼႃႇ။ မၢင်ပွၵ်ႈမၢင်ပွၵ်ႈၼႃႇ ႁဵတ်းၵၢၼ်တြႃးယူႇၼႆ ၵမ်းၼႆႉသမ်ႉ ၸႂ်ၼႆႉၽုင်ႉၽိဝ်ႈဢွၵ်ႇၵႂႃႇ ၵေႃႈတူၺ်းတီႈၸႂ်ၽုင်ႉၽိဝ်ႈၼၼ်ႉၶိုၼ်း။ မၼ်းၽုင်ႉ ႁဝ်းတူၺ်းလႆႈယူႇ မၼ်းသမ်ႉယင်းၽုင်ႉၽိဝ်ႈထႅင်ႈ။ ႁႅင်းတြႃးဢၼ်မၼ်းၽုင်ႉၽိဝ်ႈၼၼ်ႉ ႁႅင်းလိူဝ်သေၺၢၼ်ႇပိၺ်ႇၺႃႇ တူၺ်းပဵၼ်လူႉၼၼ်ႉၼႃႇ။ ၸိူဝ်းဢၼ်ႁဵတ်းဢွၼ်တၢင်းၵဝ်ႇမႃးၼႆႉ ၸိူဝ်းဢၼ်လိူမ်ႈၸင်ႇတေမႃးၼႆႉ ဢူဝ်ႈ မၼ်းတူၺ်းယၢပ်ႇတႄႉတႄႉ ဢၼ်ၼၼ်ႉ။ ႁႅင်းတြႃးဢၼ်မၼ်းၸႂ်ၽုင်ႉၽိဝ်ႈ ဢၼ်ၼိုင်ႈယဝ်ႉဢၼ်ၼိုင်ႈ ဢၼ်ၼိုင်ႈယဝ်ႉဢၼ်ၼိုင်ႈ ဢူဝ်ႈ မၼ်းသိုပ်ႇလၢမ်းတၢမ်ၵၼ် မၼ်းၽႂ်းၵေႃႈၽႂ်း ႁႅင်းၵေႃႈႁႅင်းၼႃႇ မၼ်းမႃးပေႃႇယူႇတီႈၼႂ်းၸႂ်ၼၼ်ႉ။ ႁဝ်းတေဢဝ်ၺၢၼ်ႇပိၺ်ႇၺႃႇၵႂႃႇတူၺ်းၸွမ်းမၼ်းဢမ်ႇလႆႈ။ ၵွပ်ႈပိူဝ်ႈ ႁႅင်းၺၢၼ်ႇပိင်ႇၺႃႇ ယင်းဢေႇယူႇၼၼ်ႉ။ မိူဝ်ႈႁဝ်းမီးသတိ ၺၢၼ်ႇပိင်ႇၺႃႇ တူၺ်းႁူႉၸၵ်းႁၼ်ထိုင် ဢေႃႈ ဢၼ်ၼႆႉပဵၼ်ၸႂ်ၽူင်ႉပိဝ်လူင်ၼႆၼႆႉ တူၺ်းမၼ်းၵမ်းၼိုင်ႈသွင်ၵမ်းသေလႄႈ ယင်းဢဝ်သတိ ၺၢၼ်ႇပိင်ႇၺႃႇ မႃးတူၺ်းတီႈၵဝ်ႉတြႃးၼၼ်ႉၼႃႇ ၶိုၼ်း ภาษาโยคีน้องๆ บอกว่าเป็นฝักตูตราเนี่ย ว่าเป็นหน้าตูตราเนี่ย มาตวย ที่นั่น มันเป็นฝักตู พอเข้ามาฝักตู มันเข้ามาถึงในตางได้ มันง่ายลง ก็ฝักตูจองธรรมยุง มันมีสามฮูลู ก็เข้ามาตางไหนก็ได้นะ วิธีการตราเนี่ย มันก็ไปหันตี้เก้าตราดีๆ เนี่ย ตี้นั้นก็เป็น ตี้นี้ก็เป็น มีสองสามตี้เหมือนกัน มันก็ นั่นก็น่ะ อันนั้นมันก็ใกล้ปอดเสียเปิ้น เอาตี้นั้นเป็นหลักมันน่ะ พอสติญาณปัญญามาตวยตี้เก้าตราขึ้นเนี่ย โอ้ ลองตั้งใจ๋ฟงปิวนั่นน่ะ เมื่อไกลแฮงแต่แฮงว่ามันยุบ มันจะเย็นลงกว่ากำเนี่ย มันจะเย็นลงกว่ากำเนี่ย อันไหน တေฮู้ได้หางขวาหางมันกวย มันเป๋นเจิ้งหือนั่น เฮาลองมีสติญาณปัญญาเสียแล้ว ตวยจ๋ำเป๋นเป๋นลู่ๆ อันนี้ ပေႃးဝႃႈเฮาตวยจ๋ำเป๋นลู่ၵႂႃႇ ญาณปัญญา ၸႂ်เป๋นลู่ တီႈၼႆႈမႃးတိၵ်းတိၵ်း ၵေႃႈ ญาณปัญญา มันတေၶီႇမႃးၼႆႉ ၵေႃႈမၼ်းၼႆႉ မိူၼ်ၸိူင်ႉၼင်ႇ မွၵ်ႇမူဝ်ၼၼ်ႉၼႃႇ မွၵ်ႇမူဝ်မၼ်း မွၵ်ႇမူဝ်ၵီႈ ၽိဝ်ၼမ်ႉဢဝ်ၵမ်းၼၼ်ႉ မၼ်းႁၼ်ပဵၼ်လူႉမႃးၵမ်းၼၼ်ႉ တီႈၼၼ်ႈၵေႃႈတမ် တီႈၼႆႈၵေႃႈတႅင်း တီႈၼၼ်ႈၵေႃႈၸဵပ်း တီႈၼႆႈၵေႃႈသႅပ်ႇ သၽႃႇဝတြႃး ဢၼ်ၼႆႉ ပေႃႇမႃးတီႈၼႂ်းတူဝ်ၼႂ်းၸႂ် မီးပဵၼ်တင်းလူႉ ပဵၼ်တင်းလူႉ ၺၢၼ်ႇဢၼ်ႁၼ်ၶၼ်ႇထႃႇပဵၼ်လူႉၼႆႉ ႁွင်ႉၸိုဝ်ႈဝႃႈ ဝိပတ်ႉသၼႃႇၺၢၼ်ႇယဝ်ႉ ၼႆႉ။သဵၼ်ႈတႃႈသၢႆတၢင်း တႃႇဢွၵ်ႇလွတ်ႈၼၼ်ႉၼႆၵေႃႈ ပဵၼ်ၺၢၼ်ႇဢၼ်ႁၼ်ၶၼ်ႇထႃႇပဵၼ်လူႉၼႆယဝ်ႉ။ လေႃးၵီႇမၵ်ႉၵၢင်ႇႁႃႈပိူင် ဢၼ်ဝႃႈၼၼ်ႉၵေႃႈ ပဵၼ်ၺၢၼ်ႇဢၼ်ႁၼ်ၶၼ်ႇထႃႇပဵၼ်လူႉၼႆယဝ်ႉ။ ၵွပ်ႈပိူဝ်ႈမီးဝီႇရိယ လွင်ႈၵႆႉၶတ်းၸႂ်ပေႃးဝႃႈ ၺၢၼ်ႇႁဝ်းႁၼ် ၶၼ်ႇထႃႇပဵၼ်လူႉ ၸႅင်ႈၸႅင်ႈလႅင်းလီ ပေႃးၼႆ ႁဝ်းလူဝ်ႇမီးသတိသေလႄႈ ၺၢၼ်ႇပိင်ႇၺႃႇသေလႄႈ လွင်ႈၵႆႉၶတ်းၸႂ်သေ သိုပ်ႇတူၺ်းၵႂႃႇတိၵ်းတိၵ်းၵူၺ်းလႄႈ သိုပ်ႇတူၺ်းၵႂႃႇတိၵ်းတိၵ်းၵူၺ်းလႄႈ။ ၽူႈဢၼ်ပႂ်ႉပႃးတြႃးၼၼ်ႉ တြႃးတေၶိုၼ်းပႂ်ႉပႃးၽူႈၼၼ်ႉယူႇ။ ပေႃးဝႃႈၸဝ်ႈၵဝ်ႇပႂ်ႉပႃးတြႃးၼႆၵေႃႈ တြႃးဢၼ်လီဢၼ်ဝႅတ်ႈ တေပႂ်ႉပႃးတီႈတူဝ်ႁဝ်းၸႂ်ႁဝ်းယူႇ။ၵေႃႉလႂ်မၼ်းမီးတြႃးၼႂ်းတူဝ်ၼႂ်းၸႂ် ဢူဝ်း မီးၵႃႈမီးၶၼ်။ ၽူႈလႂ်မီးထမ်း ထမ်ႇမ ၼႂ်းႁူဝ်ၸႂ်ၼၼ်ႉ ၽူႈၼၼ်ႉမီးၵႃႈမီးၶၼ်ၼႃႇ။ ပေႃးၵေႃႉဢၼ်မၼ်းမီးတြႃးၼႂ်းတူဝ်ၼႂ်းၸႂ် ပဵၼ်ဢၼ်လႂ်ၼႃႇ ၵေႃႈပိူဝ်ႈၺၢၼ်ႇပိင်ႇၺႃႇမၼ်းၵီႈမႃးသေလႄႈ ႁၼ်တြႃးဢၼ်မၼ်းမၢၼ်ႇမႅၼ်ႈသိုဝ်ႈၸႂ်ႈ။ၵႂၢမ်းဢၼ်ဝႃႈၶီႈ ဢၼ်ၼႆႉ မိူၼ်ၸိူင်ႉၼင်ႇ မွၵ်ႇမူဝ်ၼႆႉ မၼ်းၶီႈမႃး။ ႁဝ်းၵေႃႈ တူၺ်းၸွမ်းပဵၼ် လူႉၸိၵ်းႁူဝ်တေႃႇပၢႆတိၼ်ႁဝ်း၊ မၼ်းၶူမ်း မၼ်းၶၢႆး မၼ်းတူင်ႉ မၼ်းၼိုင် ပေႃးမႃးၵေႃႈ တူၺ်းၸွမ်း ႁူႉၸွမ်း၊ မၢင်ၵမ်း မၼ်းၸဵပ်းၼႆၵေႃႈ ႁူႉၸွမ်းမၼ်း၊ မၢင်ပွၵ်ႈ ၸႂ်ၽူင်ႉပိဝ်ၵႂႃႇၼႆၵေႃႈ ႁူႉၸွမ်းမၼ်း။ ၼႂ်းသတိပထၢၼ်ႇသီႇပိူင်ၼၼ်ႉ သတိ ၺၢၼ်ႇ ပိင်ႇၺႃႇ တူၺ်းၸွမ်းလႆႈ ဢၼ်ၼၼ်ႉၵေႃႈ သိုပ်ႇတူၺ်းၵႂႃႇ တိၵ်းတိၵ်းသေလႄႈ ၽၢႆႇၼႃႈပဵၼ်လူႉ ၽၢႆႇလင်ၺၢၼ်ႇၸွမ်းႁူႉ လူႉလႄႈႁူႉၵိုၵ်းၵၼ် တေၸဵဝ်းႁၼ်ၼိပ်ႉပၢၼ်ႇ။ ၼိပ်ႉပၢၼ်ႇၼႆႉဢမ်ႇၵႆ ဢဝ်ၺၢၼ်ႇပႆၸင်ႇႁွတ်ႈ။ ၵွပ်ႈၼၼ် ဢွၼ်ၵၼ်ဢဝ်သတိၺၢၼ်ႇပိင်ႇၺႃႇ တူၼ်တူဝ်ၸဝ်ႈၵဝ်ႇ ၽႂ်မၼ်း သိုပ်ႇတူၺ်းတြႃး ၶၼ်ႇထႃႇပဵၼ်လူႉ ပဵၼ်လူႉၵႂႃႇလႃႈ။ ဢၼ်ၼႆႉ မိူဝ်ႈႁဝ်းႁၼ်ပဵၼ်လူႉၼိုင်ႈၵမ်း ပဵၼ်ယၢင်ႈၵၢဝ်ႇ ယၢင်ႈၵၢဝ်ႇ ယၢင်ႈၵၢဝ်ႇၵႂႃႇ ၼိုင်ႈယၢင်ႈၵၢဝ်ႇ ၼိုင်ႈယၢင်ႈၵၢဝ်ႇ ၶဝ်ႈၵႂ်ႈ ၶဝ်ႈၸပ်းၸမ် တီႈၼိပ်ႉပၢၼ်ႇတိၵ်းတိၵ်းယဝ်ႉ။ ၵွပ်ႈၼႆ ဢွၼ်ၵၼ်သိုပ်ႇတူၺ်း ၶၼ်ႇထႃႇပဵၼ်လူႉ ပဵၼ်လူႉ ၼႂ်းတူဝ်ၼႂ်းၽိင်ႈ ၼႂ်းတူဝ်ၼႂ်းၶိင်း ၽႂ်မၼ်းသေၵႂႃႇလႃႈ တြႃးတေၶပ်ႉၶိုင်ပၼ်ယူႇ။